မႂ်ႇသုင် ၽူႈပၼ်ႁႅင်းၸုမ်းမၢၵ်ႇၼင်ႁဝ်းၶႃႈတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် ၵႂႃႇတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၶၼ်ႈတွၼ်ႈ သီႇမီႇၾၢႆႇၼႄႇ ဢမ်ႇၼၼ်ၵေႃႈ ႁွင်ႉဝႃႈ လွပ်ႈသီႇၸုမ်း ဢၼ်တေလူင်းၶႄႉၶဵင်ႇၵၼ်ၵႂႃႇ ၼႂ်းၶမ်ႈၼႆႉၶႃႈ။ ၸုမ်းတီႈဢၼ်လႆႈၶဝ်ႈမႃးထိုင် ၼႂ်းၸၼ်ႉ သီႇမီႇၾၢႆႇၼႄႇ တင်းသီႇၸုမ်းၼၼ်ႉၵေႃႈ တေလႆႈဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် တေလႆႈႁၼ်ၵၼ်ယဝ်ႉၼႆၶႃႈၼေႃႈ။ ၵေႃႈတေမီးတင်းၸုမ်း ပႃႇသေႇလူဝ်ႇၼႃႇ တူဝ်တႅၼ်းၼႂ်းသပဵၼ်ႇ လႃႇလီႇၵႃႇ ၵေႃႈတေၺႃးၵၼ်တင်း ဢိၼ်ႇတႃႇမီႇလၢၼ်ႇ တူဝ်တႅၼ်းၼႂ်းဢီႇတလီႇ သီႇရီႇဢေႇ လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ်ၸုမ်းဢႃႇသႄႇၼႄႇ တူဝ်တႅၼ်းၼႂ်းဢိင်းၵလၢၼ်ႇ ပရီးမီးယႃးလိၵ်ႉ ၵေႃႈတေၺႃးၵၼ်တင်းၸုမ်း PSG တူဝ်တႅၼ်းၼႂ်းလိၵ်ႉပိၼ်းတိတ်ႉ လီႇၵူး။ သွင်ၸုမ်းၼႆႉၶႃႈလႄႈၼေႃႈ ဢၼ်တေပိုတ်ႇၽုၺ်ႇပၢင်ၶႄႉၶဵင်ႇၵႂႃႇ ပုၼ်ႈတႃႇၼႂ်းၶမ်ႈၼႆႉ ၶၢဝ်းယၢမ်း 2 မူင်းၵၢင်ၼႂ်။ လႄႈ ဢွၼ်တၢင်းၸိူဝ်းၶဝ်ပႆႇၶႄႉၶဵင်ႇၵၼ်ၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် ၵႂႃႇတူၺ်း ႁဵတ်ႉတူႁဵတ်ႉ ဢၼ်ၶဝ်ယၢမ်ႈၺႃးၵၼ်မႃး ၸိူဝ်းၼၼ်ႉလႄႈသင် ယဝ်ႉၵေႃႈ ၽူႈလဵၼ်ႈဢၼ်တီႈတေလူင်းလဵၼ်ႈၼႂ်းပွႆးၸၢၵ်ႈၵႂႃႇ ၸိူဝ်းၼႆႉ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ၼႂ်းၸၼ်ႉ သီႇမီႇၾၢႆႇၼႄႇၼႆႉၵေႃႈ တေၶႄႉၶဵင်ႇၵၼ်ပဵၼ်သွင်ပွႆးလႄႈ ယဝ်ႉၵေႃႈ ပဵၼ်ၼႂ်းဝၢင်းလႄႈၼွၵ်ႈဝၢင်း။ ပွၵ်ႈၼႆႉၵေႃႈ ဢႃႇသႄႇၼႄႇ တေလႆႈလဵၼ်ႈပဵၼ်ၼႂ်းဝၢင်းဢွၼ်တၢင်းၵႂႃႇၼႆၶႃႈဢေႃႈ။ သွင်ၸုမ်းၼႆႉၵေႃႈ ယၢမ်ႈၺႃးၵၼ်မႃးယဝ်ႉ ထိုင်ပဵၼ်သီႇပွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ တဝ်ႈၵၼ်ၵႂႃႇသွင်ပွၵ်ႈ ယဝ်ႉၵေႃႈ ပဵၼ်ၽၢႆႇဢႃႇသႄႇၼႄႇ ဢဝ်ပေႉလႆႈၵႂႃႇ ထိုင်ပဵၼ်သွင်ပွၵ်ႈ။ ပွၵ်ႈၵမ်းလိုၼ်းၼႆႉတႄႉ ပဵၼ်ၵႂႃႇၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ လွပ်ႈမႅင်ႇမၢႆၵၼ်ၼၼ်ႉတႄႉ ပဵၼ်ၽၢႆႇဢႃႇသႄႇၼႄႇ လႆႈဢဝ်ပေႉၵႂႃႇ 2-0 ၼႆၶႃႈဢေႃႈ။ ပုၼ်ႈတႃႇတေလႆႈၶိုၼ်ႈမႃးထိုင် ၼႂ်းၸၼ်ႉ သီႇမီႇၾၢႆႇၼႄႇၼၼ်ႉၵေႃႈ တေလႆႈဝႃႈ သွင်ၵူႈၼႆႉ ၶၢမ်ႈပူၼ်ႉလႆႈ ဢၼ်ၵူႈယႂ်ႇမၼ်းမႃးၼင်ႇၵၼ်လႄႈ မိူၼ်ၸိူင်ႉၼင်ႇ ၸုမ်းဢႃႇသႄႇၼႄႇၼႆႉသမ်ႉ ၶၢမ်ႈပူၼ်ႉၸုမ်း PSV လႄႈ တင်းဝႃႈၵၼ်ဝႃႈ ပဵၼ်ၸုမ်းတီႈဢၼ်လႆႈထႅၼ်ႈၵွၵ်းသူး ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၼမ်လိူဝ်သေပိူၼ်ႈ မိူၼ်ၸိူင်ႉၼင်ႇ ၸုမ်း ရီးယႄႇ မႅတ်ႉတရိတ်ႉၼႆႉၵေႃႈ ၶၢမ်ႈပူၼ်ႉမႃးလႆႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၽၢႆႇ PSG ၼၼ်ႉၵေႃႈ တေလႆႈဝႃႈ ဢမ်ႇငၢႆႈငၢႆႈမိူၼ်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸုမ်းၼႂ်းပရီးမီးယႃးလိၵ်ႉၼၼ်ႉၵေႃႈ ၸုမ်းၶဝ်ယၢမ်ႈၺႃးမႃးမူတ်းယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် မႅၼ်းၶျႅတ်ႉသတႃႇ သီးတီးၵေႃႈ ၸုမ်းၶဝ်ၶၢမ်ႈပူၼ်ႉမႃးလႆႈ။ ၸုမ်း ဢႅတ်ႉသတၼ်ႇဝီးလႃး လႄႈတင်း ၸုမ်းလီႇဝႃႇပူးၼၼ်ႉၵေႃႈ ၺႃးၸုမ်းၶဝ်ထိပ်ႇတူၵ်းၸၼ်ႉၵႂႃႇမူတ်းယဝ်ႉမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တေဢမ်ႇပႅၵ်ႇပိူင်ႈၼႆၶႃႈၼေႃႈ။ တင်းသွင်ၸုမ်းၼႆႉၵေႃႈ တေလႆႈဝႃႈ ယိူင်းဢၢၼ်းပဵၼ်ဢၼ်လဵဝ်ၵၼ်လႄႈ ၼၼ်ႉၵေႃႈ ပဵၼ်ထႅၼ်ႈၵွၵ်းသူး ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ဢၼ်လၢႆးၵၢၼ်ယႂ်ႇလိူဝ်သေပိူၼ်ႈ ပုၼ်ႈတႃႇတေဢဝ်မၼ်းမႃးႁႂ်ႈလႆႈ ပဵၼ်ပွၵ်ႈဢွၼ်တၢင်းသုတ်း ၼႂ်းၼႃႈသိုၵ်းပိုၼ်းၶဝ်ၵႂႃႇၼင်ႇၵၼ်ၼႆယဝ်ႉ။ ယွၼ်ႉပိူဝ်ႈၼၼ် ၽၢႆႇဢႃႇသႄႇၼႄႇၶဝ်ၵေႃႈ တင်းပရီးမီးယႃးလိၵ်ႉၼၼ်ႉ ဢမ်ႇမီးသင်မုင်ႈမွင်းယဝ်ႉလႄႈ ယဝ်ႉၵေႃႈ ၽၢႆႇ PSG ၶဝ်ၵေႃႈ တေလႆႈဝႃႈ ပဵၼ်ဢၼ်လႆႈထႅၼ်ႈၵွၵ်းသူး ပိၼ်းတိတ်ႉလီႇၵူးၵႂႃႇယဝ်ႉၼႆၶႃႈၼေႃႈ။ လိူဝ်သေဝႃႈ ပႂ်ႉႁႂ်ႈယဝ်ႉပၢင်ၶႄႉၶဵင်ႇသေ ဢဝ်ထႅၼ်ႈၵွၵ်းသူးၵႂႃႇၵူၺ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးၶႃႈလၢမ်းတူၺ်း ၽူႈလဵၼ်ႈဢၼ်တီႈတေလူင်းလဵၼ်ႈၵႂႃႇၼႂ်းပွႆးၼႆႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈၸဝ်ႈဝၢင်းဢႃႇသႄႇၼႄႇဢွၼ်တၢင်းၶႃႈ။ ၸုမ်းၶဝ်ဢၢပ်ႈတေမႃးၼႂ်းႁၢင်ႈၽၢင် 4-3-3 ၸွမ်းၼင်ႇဢၼ်ၶဝ်ယၢမ်ႈလဵၼ်ႈမႃးၼၼ်ႉၼႆၶႃႈၼေႃႈ။ လူၺ်ႈၸဝ်ႈၵူဝ်းၼၼ်ႉၵေႃႈ တေပဵၼ် တႃႇဝိတ်ႉ ရႃႇယႃႇ။ ထႅဝ်လင်သီႇၵေႃႉၼၼ်ႉၵေႃႈ တေမီးထႅင်ႈတင်း ၸူႇလဵၼ်ႇ ထိမ်ႇပႃႇ ဝီႇလဵမ်ႇ သလီႇပႃႇ လႄႈတင်း ၶီႇဝီႇဢေႃႇ ယဝ်ႉၵေႃႈ လီႇဝိတ်ႉ သၶီႇလီႇ။ တေႃႇမႃးထႅဝ်ၵၢင်ထႅင်ႈသၢမ်ၵေႃႉၼၼ်ႉၵေႃႈ တေမီး မႃႇတိၼ်ႇ ဢူဝ်ႇတီႇၵၢတ်ႉ တီႇၶၼ်ႇ ရၢႆႉ လႄႈတင်း မႃႇရီႇၼူဝ်ႇ။ ထႅဝ်ၼႃႈထႅင်ႈသၢမ်ၵေႃႉၼၼ်ႉၵေႃႈ တေမီးၵၼ်တင်း ပူႇပႃႇယူဝ်ႇ သႃႇၵႃႇ လီႇဢၼ်ႇတရူဝ်ႇ ထရွတ်ႉသႃႇ လႄႈတင်း မႃႇတီႇၼေႇလီႇ။ ၼႂ်းပွႆးၼႆႉၵေႃႈ တေဢမ်ႇပႆႇပႃး ထေႃးမတ်ႉ ပႃႇတေး ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈတူဝ်ၼၼ်ႉ လႆႈဝႂ်လိူင်ၶူပ်းသၢမ်ဝႂ်လႄႈ ယွၼ်ႉပိူဝ်ႈၼၼ် တေၺႃးသင်ႇႁၢမ်ႈလူင်းလဵၼ်ႈ တႃႇၼိုင်ႈပွႆး။ ၵမ်းၼႆႉ ႁဝ်းၶႃႈမႃးတူၺ်းၽင်ႇတၢင်း PSG ၽွင်ႈၼႆၶႃႈၼေႃႈ။ PSG ၵေႃႈ တေမႃးၼႂ်းႁၢင်ႈၽၢင် 4-3-3 မိူၼ်ၵၼ်။ လူၺ်ႈၸဝ်ႈၵူဝ်းၼၼ်ႉၵေႃႈ တေပဵၼ် တွၼ်ႇၼႃႇရူမ်ႇမႃႇ။ တေႃႇမႃးထႅဝ်လင်ထႅင်ႈသီႇၵေႃႉၼၼ်ႉၵေႃႈ တေမီးၵၼ်တင်း မိၼ်ႇတိတ်ႉ ပႃႇၶျူဝ်ႇ ယဝ်ႉၵေႃႈ မႃႇၵိၼ်ႇႁွတ်ႉ လႄႈတင်း ႁႃႇၶီႇမီႇ။ တေႃႇမႃးထႅဝ်ၵၢင်ထႅင်ႈသၢမ်ၵေႃႉၼၼ်ႉၵေႃႈ တေမီး ၽႃႇပိတ်ႉ လုၺ်ႇ ဝီႇတိၼ်ႇႁႃႇ လႄႈတင်း ၼေႇဝဵတ်ႉ။ တေႃႇမႃးထႅဝ်ၼႃႈထႅင်ႈသၢမ်ၵေႃႉၼၼ်ႉၵေႃႈ တေမီးတင်း ၶႃႇဝႃႇလတ်ႉ သၶီႇရီႇယႃႇ လႄႈတင်း တဵမ်ႇပေႇလေႇ ယဝ်ႉၵေႃႈ ပႃႇၶူဝ်ႇလႃႇ ၼႆၶႃႈဢေႃႈ။ လႄႈၼႆႉၵေႃႈ ၶၢတ်ႈဝႃႈ ဢၢပ်ႈတေပဵၼ်ၽူႈလဵၼ်ႈ ဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉလႄႈ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ်ဝႃႈ ၸုမ်းလႂ်တေပဵၼ်ၽူႈဢွင်ႇပေႉၵႂႃႇ ၼႂ်းပၢင်ၶႄႉၶဵင်ႇပွၵ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၶၢဝ်ႇႁူဝ်လႂ် တီႈမၼ်းတူၵ်းႁၢႆၵႂႃႇၵေႃႈ ၶဝ်ႈမႃးၶွမ်းမႅၼ်ႉ လႄႈ မွၵ်ႇတၢင်းႁၼ်ထိုင်ဝႆႉလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး ၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းဝႆႉ ၼႆၶႃႈၼေႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။